ၸၢႆးၵေႃႉၼႆႉသမ်ႉဝႃႈ ပၼ် 5 လၢၼ်ႉၼႆယူႇ။ တေပၼ်တိူဝ်းလိူဝ်ၼႆႉထႅင်ႈၶႃႈ။ ယၢမ်းၼင်ႇၼၼ် ၼၢင်းၸိူဝ်းမၼ်းၵေႃႈ ၸင်ႇလႆႈဢၢၼ်းတေၶိုင်လွၵ်းလၢႆးမၼ်းၵမ်းလဵဝ်ယူႇယဝ်ႉ။ ႁဝ်းတေပၼ် 5,010,000။ ၸၢႆးၵေႃႉၼႆႉၵေႃႈ ၸင်ႇလႆႈတႃႉၼၢင်းၸိူဝ်းမၼ်း ပၼ်ၶိုင် 6 လၢၼ်ႉၼႆယဝ်ႉ။ 6,010,000 ၶႃႈ။ ၶႃႈတေပၼ် 8 လၢၼ်ႉ။ 8,010,000 ၶႃႈ။ ဢေႈ သူၶႂ်ႈပၼ်တိူဝ်းၵေႃႈ ပၼ်တိူဝ်းၼမ်သေၼႆႉယိင်းလေႃႈ။ ပေႃးသူပၼ်တိူဝ်းၼႆ ႁဝ်းတေပၼ်တိူဝ်းသူ 10,000 တိၵ်းတိၵ်း။ ဢိူဝ်ႈ တေႁိုဝ်လႃႇ ဢေႈ ၵမ်းၼႆႉ ၼင်ႇႁိုဝ်သူတေဢမ်ႇသိုဝ်ႉလႆႈၼၼ်ႉၼႃႇ။ ဢၢႆႈၽူႈၸၢႆးၵေႃႉၼႆႉၵေႃႈ ၸင်ႇလၢတ်ႈဝႃႈ 10 လၢၼ်ႉ ပၼ်ၼႆၵေႃႈ 10,010,000 ၶႃႈ။ မၼ်းၸၢႆးတေယုၵ်ႉမိုဝ်းထႅင်ႈယူႇၼၼ်ႉၵူၺ်းၼင်ႇၵဝ်ႇ ပေႃႈၶဝ်ၵေႃႈ ၸင်ႇလႆႈႁၢမ်ႈမၼ်းဝႆႉဝႃႈ မၼ်းၵေႃႈမီးၵႃႈၶၼ်ယႂ်ႇ ပေႃးပဵၼ်တူဝ်ၼႆႉ ၵဝ်ဝႃႈတႄႉၵူဝ်ယဝ်ႉမၼ်းယဝ်ႉလႃႈ။ ၸႂ်ႈယဝ်ႉဝႃႈ လုၵ်ႈၸၢႆးဢိူၺ်း သမ်ႉဝႃႈမႄႈမီးတၢင်းပဵၼ်သေတႃႉၼႆၵေႃႈ မႄႈယွမ်းငႅၼ်းတွၼ်ႈၵေႃႈယဝ်ႉဝႃႈ မႄႈဢမ်ႇဢဝ်ဝႃႈ ႁဵတ်းပၼ်ၼႆႉ တၢင်းၵၢၼ်ဢႃႈလႃႈ။ ၽူႈယိင်းၵေႃႉၼႆႉ မၼ်းတင်ႈၸႂ်ႁဵတ်းၵီႈၶႃႈၵူၺ်းၶႃႈၼႆ။ ပေႃးၸိူင်ႉၼၼ် ႁဵတ်းပၼ်ၼႆႉ ၶႃႈတေဢမ်ႇဢဝ်ၵေႃႈလႆႈယူႇ။ ၶႃႈတေသင်ႇသွၼ်ၶဝ်ဢိတ်းၼိုင်ႈ ပေႃးၼႆၵေႃႈ။ ယၢမ်းၼၼ်ႉ မၼ်းၵေႃႈၸင်ႇလႆႈပၼ်ၵႂႃႇ 50 လၢၼ်ႉၼႆ ၵမ်းလဵဝ်ယူႇယဝ်ႉ။ ဢိူဝ်ႈ မီးၵူၼ်းပၼ်ၵႂႃႇ 50 လၢၼ်ႉယဝ်ႉ ၽႂ်တေပၼ်တိူဝ်းလိူဝ်ၶဝ်ထႅင်ႈၶႃႈ။ ၶၢဝ်းယၢမ်းၼၼ်ႉ မၼ်းထၢင်ႇဝႃႈ ၼၢင်းၸိူဝ်းမၼ်းတေပၼ်တိူဝ်းထႅင်ႈ မိူၼ်ၸိူင်ႉၼင်ႇမိူဝ်ႈပူၼ်ႉမႃး ၵူႈၵမ်းၵမ်းၼၼ်ႉ။ လႆႈတႄႉ သူတေႁူႉၶီသူယူႇၵူၺ်း။ ၵူၺ်းၵႃႈ ၼၢင်းၸိူဝ်းမၼ်းၵေႃႈ ၸင်ႇဝႃႈ ၵူၼ်းငိူဝ်ႈၵေႃႈ ဢမ်ႇၸႂ်ႈပၼ်တိူဝ်းထႅင်ႈတႄႉ။ ႁိူၺ်း ႁဵတ်းသင်သူဢမ်ႇသိုဝ်ႉလႄႈ သိုဝ်ႉထႅင်ႈလႄႈၵမ်းၼႆႉ။ ၵေႃႈႁဝ်းပၼ်သူသိုဝ်ႉယဝ်ႉၼႃႇ ၵမ်းၼႆႉ။ သေႁဵတ်းၼၼ်ႉၵေႃႈ ပဵၼ်ၶွင်မၼ်းၸၢႆးၵႂႃႇယူႇယဝ်ႉ။ ၸၢႆးၵေႃႈ လႆႈသိုဝ်ႉၵႃႈၶၼ်မၼ်းယႂ်ႇၼႃႇ ဢလႃးလႆႈၵေႃႈ ပဵၼ်ဢၼ်ၸဵပ်းၸႂ်တီႈၼိူဝ်ၼၢင်းၸိူဝ်းမၼ်းဝႆႉယူႇ မိူဝ်ႈၽွင်းယၢမ်းၼင်ႇၼၼ်တႄႉ။ ႁဵတ်းဢၼ်သေႁဵတ်းဢၼ်ၼႆႉၵေႃႈ တူၵ်းပဵၼ်တွၼ်ႈတႃႇမၼ်းၸၢႆးၵႂႃႇယူႇယဝ်ႉ။ မိူဝ်ႈယၢမ်းၼင်ႇၼၼ် ပေႃႈၶဝ်ၵေႃႈ ၸင်ႇလႆႈပွင်ႉလႃႇမၼ်းၸၢႆး ၸႂ်ႉငိုၼ်းပဵၼ် 50 လၢၼ်ႉၵႂႃႇ သိုဝ်ႉမႃးႁဵတ်း 800 ယဝ်ႉၼႆၼႃႇ။ ၶီႈလိင်းဢႃႈ ၵဝ်ၶၢၼ်ႉယူႇၸွမ်းမႂ်း မႂ်းၵမ်းသဵင်ႈငိုၼ်းထႅင်ႈၼႆ ႁဵတ်းၼၼ်သေ ၶဝ်ၵေႃႈ ၸင်ႇလုၵ်ႉသွင်ႇၽႂ်မၼ်းယဝ်ႉ။ မၼ်းၸၢႆးၵေႃႈ ပဵၼ်ဢၼ်ၸႂ်လမ်လူင်သေ ပႆပွၵ်ႈမိူဝ်းႁိူၼ်းၵႂႃႇယူႇယဝ်ႉ။ မိူဝ်ႈယၢမ်းၼင်ႇၼၼ် လုၵ်ႈၼၢင်းၸိူဝ်းမၼ်းၵေႃႈ ၸင်ႇလႆႈလႅၼ်ႈလူင်းၵႂႃႇၸွမ်းၵူၼ်းၶဝ်ၼၼ်ႉ ၵမ်းလဵဝ်ယူႇယဝ်ႉ။ ႁေး လုၵ်ႈၸၢႆးၵဝ်ၼႆႉ ၵႂႃႇလႂ်မႃးလႃႇၼၼ်ႉ။ မၼ်းၼၢင်းၵေႃႈ ၸင်ႇလႆႈထၢမ်လုၵ်ႈမၼ်း မိူဝ်ႈၵႆႈလုၵ်ႈၸၢႆးၵႂႃႇလႂ်လႃႇၼႆႉ။ ၶႃႈၵေႃႈ ၵႂႃႇတွပ်ႇတႅၼ်းပၼ်မႄႈႁဝ်းၼၼ်ႉယိုင်။ ၼၼ်သေ ၸင်ႇလႆႈတတ်းမႃးတီႈၶဝ်သၢမ်ၵေႃႉမႄႈလုၵ်ႈ ပႆပွၵ်ႈမိူဝ်းႁိူၼ်းယူႇၼၼ်ႉ။ ဢေႃႈ ယႃႇပေၸႂ်လမ်ၶႃႈလႄႈၼႃႈပေႃႈဢိူၺ်း။ သမ်ႉဢမ်ႇသင်ၵေႃႈ ႁဝ်းလႆႈမႃးႁဵတ်းဢၼ်ၼႆႉယူႇ။ ၵေႃႈၶႃႈဢဝ်မႃးယူတ်းယႃပၼ်မႄႈႁဝ်းလႄႈ သိုဝ်ႉမႃးၵူၺ်းၶႃႈဢေႃႈၼႆႉ။ ဢိူဝ်ႈ ၸႂ်ႈယဝ်ႉဝႃႈ သူၵေႃႈယဝ်ႉမၼ်းႁဵဝ်းလႄႈ။ ဢိူဝ်ႈ ၸိူင်ႉႁိုဝ်ၵေႃႈယဝ်ႉ မိူဝ်ႈလႂ်မိူဝ်ႈသိုဝ်ႉမႃးယဝ်ႉၵေႃႈ ပိုတ်ႇတူၺ်းလူး မၼ်းပဵၼ်ႁိုဝ်မၼ်းမႃး။ မိူဝ်ႈယၢမ်းၼၼ်ႉ မၼ်းၵေႃႈၸင်ႇလၢတ်ႈၼႄပေႃႈၶဝ်ဝႃႈ မိူဝ်ႈၵႆႈၶႃႈတူၺ်းလီယဝ်ႉၶႃႈ မၼ်းႁၢင်ႈလီလႄႈ မၼ်းၶိုၵ်ႉၶႅမ်ႉတႄႉၶႃႈၼႆ ပေႃႈ ပေႃးတူၺ်းလႆႈၶႃႈၼႃႈ ၶႃႈတေပိုတ်ႇၼႄထႅင်ႈၵမ်းၼိုင်ႈ။ ထိုင်မၼ်းပိုတ်ႇမႃးၵေႃႈ ႁိုဝ်တေၵႂႃႇၸႂ်လၢႆးငဝ်ႈၼၼ်ႉၼေႃႈ။ တီႈတႄႉမၼ်းၵေႃႈ ယွၼ်ႉပိူဝ်ႈလုၵ်ႈၼွင်ႉၸိူဝ်းၼၼ်ႉ လႅၼ်ႈဢွၵ်ႇမႃးမိူဝ်ႈၵႆႈ မႃးသတ်းသၢႆသေၼၼ်ႉၼႃႇၼေႃႈ။ ၵွႆၶီႈလိင်းယဝ်ႉႁိုဝ်လႃႇ ၵမ်းၼႆႉ သုမ်းယဝ်ႉႁိုဝ်လႃႇ ဢၢႆႈၸွၵ်ႇဢိူၺ်း ဢၢႆႈၸွၵ်ႇ။ မၼ်းၸၢႆးၵေႃႈ သုမ်းငိုၼ်းဢမ်ႇပႃး ႁဵတ်းဢၼ်သိုဝ်ႉမႃးၵေႃႈ ႁဵတ်းၽၵ်းၵေႃႈဢမ်ႇလႆႈ သိုဝ်ႉၵိၼ်ၵေႃႈဢမ်ႇလႆႈ ၵွႆၶီႈလိင်းၵေႃႈ သုမ်းသုမ်းထႅင်ႈႁဵတ်းၼၼ်ယဝ်ႉ။ ၵေႃႉၼႆႉၵေႃႈ ၵိၼ်ဢဝ်တွင်ႉတဵမ်ႁဵတ်းၼၼ်ၼေႃႈ။ ႁဵတ်းၼၼ်သေ ၶၢဝ်းယၢမ်းလီၵေႃႈ ႁွတ်ႈမႃးထိုင် ၵွၵ်းတဝ်ႇဢၼ်ၶဝ်ဢၢၼ်းတေမႃးသိုဝ်ႉၼၼ်ႉၵေႃႈ ၸင်ႇလႆႈမႃးၶၢႆယူႇယဝ်ႉ။ တဝ်ႇၼႆႉတႄႉၵေႃႈ ပဵၼ်ယွၼ်ႉပိူဝ်ႈမၼ်းတၢႆၵူၺ်းလႄႈ ႁဝ်းၶႃႈမႃးၶၢႆပၼ်သူ သင်ဝႃႈၽႂ်လႆႈၸႂ်ၵေႃႈ သိုဝ်ႉၵႂႃႇၶႃႈလႄႈ။ တီႈတႄႉ ၸႃႉၶၢႆၵႂႃႇ ၵႃႈၶၼ် 2 လၢၼ်ႉၵူၺ်းၶႃႈ။ ဢူဝ်းႁူဝ်း တေႃႈလဵဝ်ၼႆႉ တင်းတိုၵ်ႉမီးၵွၵ်းၵဝ်ႇၸိူင်ႉၼႆယူႇၼေႃႈ။ ၸႂ်ႈယဝ်ႉဝႃႈ လီဢၢမ်းတႄႉ ၵူၺ်းၵႃႈ မၼ်းမီးၽွၼ်းလီၸိူင်ႉႁိုဝ်ၵေႃႈ ဢမ်ႇႁူႉၼၼ်ႉ။ ပေႃးၵဵပ်းသိမ်းၶူဝ်းၶွင်ၵဝ်ႇလႆႈ ၵိုင်ႇလီမီးၵႃႈၶၼ်ယူႇၶႃႈ တေပၼ် 20 လၢၼ်ႉ 5 ဢဵတ်းၶႃႈ။ 5 ဢဵတ်းၼႆႉၵေႃႈ ၵႃႈႁိုဝ်ၵေႃႈ ဢမ်ႇႁူႉၼႃႇ။ ၼၢင်းၸိူဝ်းမၼ်း ၸင်ႇထၢမ်ဝႃႈ ၼႆႉႁႃႉ ဢၼ်သူလၢတ်ႈထိုင်ၼၼ်ႉၼႃႇ။ ၸႂ်ႈယဝ်ႉဝႃႈ ပဵၼ်ၵွၵ်းတဝ်ႇၼၼ်ႉလႄႈ ၵွၵ်းတဝ်ႇႁဝ်းၼၼ်ႉ။ ၸိူဝ်းမၼ်းၵေႃႈ မိူဝ်ႈလႆႈႁၼ်ၸိူင်ႉၼၼ် ၸင်ႇဝႃႈ ႁိူၺ်း ႁိူၺ်း ဢၢႆႈၼႆႉ မေးၵဝ်ၼၼ်ႉ မိူဝ်ႈလႂ်ၸမ်ၵၼ်ၵႄႈဝႃႈ ၸႂ်လၢႆးႁဵတ်းၼႆတႄႉ။ လႆႈၵွင်ႈပူၼ်ႉလိူဝ်ၼႃႇ ဢလႃး ၶဝ်ၵေႃႈလၢတ်ႈၼႄဝႃႈ ၵွၵ်းတဝ်ႇၼႆႉ မၼ်းပဵၼ်ၵွၵ်းတဝ်ႇၼႆၵေႃႈ ဢီႈသင်ၼႆႉ မၼ်းၸႂ်ႈပဵၼ်ၵွၵ်းတဝ်ႇၼၼ်ႉၼႃႇ ၸၢင်ႈပဵၼ်ၵွၵ်းၶဝ်ႈၵေႃႈ ဢမ်ႇၸႂ်ႈမၼ်းၵေႃႈ ႁဵတ်းၼႆၵေႃႈလီ တေႁဵတ်းႁႂ်ႈဢၢႆႈၼႆႉ ဢမ်ႇႁူႉၸၵ်းဝႃႈ ပဵၼ်လုၵ်ႈၸၢႆးၶဝ်ၼႆၼၼ်ႉ။ ဢၼ်ၼၼ်ႉ တဵၼ်ႈလပ်ႉလပ်ႉ ႁဵတ်းၼၼ် ႁူႉႁႃလုၵ်ႈၸၢႆး ၸဝ်ႈၸူဝ်ႈႁေမိူဝ်း။ ႁဵတ်းၼၼ်သေ ဢၢႆႈၽူႈၸၢႆးၵေႃႉၼႆႉၵေႃႈ ၸင်ႇလႆႈသိုဝ်ႉၵႂႃႇ ၵႃႈၶၼ်ဢၼ်သုင်သေပိူၼ်ႈၼၼ်ႉသေ တူၵ်းပဵၼ်တွၼ်ႈတႃႇမၼ်းၸၢႆးၶိုၼ်းယူႇယဝ်ႉ။ မိူဝ်ႈလႆႈမႃးယဝ်ႉၵေႃႈ မၼ်းၸင်ႇလႆႈဢၢပ်ႈပၼ်ၼၢင်းၸိူဝ်းမၼ်းၼၼ်ႉ ၵမ်းလဵဝ်ယူႇယဝ်ႉ။ ဢူဝ်း ၶူဝ်းတွၼ်ႈသင် ၵႃႈၶၼ်ယႂ်ႇတႄႉ ပဵၼ် 50 လၢၼ်ႉၵမ်းလဵဝ်။ ဝႃႈၶဝ်ၼႆႉ မီးၽွၼ်းလီတေႃႇၵၼ်တႄႉၼႆၼေႃႈ။ ၸိူဝ်းမၼ်းၵေႃႈ မိူဝ်ႈလႆႈႁၼ်ၸိူင်ႉၼၼ်ၵေႃႈ ပဵၼ်ဢၼ်ပဵင်းပေႃးၸႂ်လူင်ၶိုၼ်ႈမႃးထႅင်ႈတႄႉတႄႉဝႃႈ ဢၢႆႈမီးၼၢင်းၶဝ်ၼၼ်ႉ ႁႅမ်ဢိူဝ်ႈ ၼၼ်ႉၼႃႇ ပေႃးၸႂ်ႈလၢႆးၸႂ်ႈလၢႆး မႃးမိူဝ်းသွင်ႇသုမ် ႁဵတ်းသင်သူလၵ်ႉၶႅၼ်ႁဝ်းဢွၵ်ႇမႃးႁႂ်ႈၼႆလႃႇ ၼႆႉမၼ်းၸႂ်ႈလၢႆးဢိတ်းၼႆ ၸႂ်ႈလၢႆးလီဢၢႆပိူၼ်ႈ။